မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်း ႁူဝ်ယႂ်ႇႁူဝ်ယၢမ်းမၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းႁိူဝ်းမိၼ် ၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပွႆႇမၢၵ်ႇၽိတ်းတီႈသေလႄႈ ဢၼ်ၼႆႉၵေႃႈ တိူဝ်ႉၺႃးၶိုၼ်း တပ်ႉသိုၵ်းတူဝ်ၵဝ်ႇလႄႈ လႆႈတၢႆၵႂႃႇ 30 ၵေႃႉ ဢၼ်ၵိုတ်းဝႆႉၼၼ်ႉ တင်းမူတ်းၼၼ်ႉသမ်ႉၼႆၶႃႈ ဢၼ်ၼႆႉၵေႃႈ လႆႈဝၢင်းၶိူင်ႈပၼ် တပ်ႉပွင်းသူႉ KNLA ၶဝ် ဝႃႈၼင်ႇၼႆၶႃႈ။ မိူဝ်ႈဝႃးၼႆႉၼႆၶႃႈဢေႃႈ ဢၼ်ပဵၼ်တပ်ႉပွင်းသူႉ ဢၼ်သိုၵ်း KNLA ၶဝ် ဢွၼ်ႁူဝ်ၼၼ်ႉၼႆၶႃႈ လေႃႇတိုၵ်းတပ်ႉပၢင်သဝ်းၼႆၶႃႈဢေႃႈ ဢၼ်ၼႆႉၵေႃႈ တပ်ႉပၢင်သဝ်း 1 ပေႃးပူဝ်းၼႆၶႃႈ ဢၼ်မီးတီႈလႅၼ်လိၼ်ထႆး မိူင်းမၢၼ်ႈၼၼ်ႉ ႁၢဝ်ႈႁႅင်းသေ တပ်ႉပၢင်သဝ်း 1 ပေႃးပူဝ်းၼႆၶႃႈဢေႃႈ သိုၵ်းမၢၼ်ႈၶဝ်ၼၼ်ႉၼႆၶႃႈ လႆႈထုၵ်ႇ ဢၼ်ပဵၼ်ၽၢႆႇတၢင်းႁိူဝ်းမိၼ်ၶဝ် ဢဝ်မၢၵ်ႇမႃးပွႆႇသႂ်ႇၽိတ်းတီႈမၼ်းသေ ႁဵတ်းႁႂ်ႈ ဢၼ်ပဵၼ်ၽူႈၶဝ်ႈၸုမ်း ၶွင်ႇသီႇသိုၵ်းမၢၼ်ႈ လႆႈတၢႆၵႂႃႇ 30 ၵေႃႉ ဢၼ်ၵိုတ်းလိူဝ်ၸိူဝ်းၼၼ်ႉၵေႃႈ ဢၼ်ၼႆႉၵေႃႈ လႆႈဝၢင်းၶိူင်ႈပၼ် တပ်ႉပွင်းသူႉ KNLA ၶဝ် ဝႃႈၼင်ႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 3 ၼႆၶႃႈဢေႃႈ လိူၼ်ၸုၼ်ႇ တွၼ်ႈၼႂ်းယၢမ်းၵၢင်ၶမ်ႈ 6 မူင်း မိူဝ်ႈဝႃးၼၼ်ႉၼႆၶႃႈ တပ်ႉသိုၵ်းႁူမ်ႈတုမ် KNLA ၶဝ် ယိုတ်းသိမ်းဢဝ်လႆႈ ဢၼ်ပဵၼ်ၽၢႆႇတၢင်းတပ်ႉပၢင်သဝ်း 1 ပေႃးပူဝ်းၼႆၶႃႈၼၼ်ႉသေ တင်းမူတ်းၸဝ်ႉသေၼႆၶႃႈ ဢၼ်ၼႆႉၵေႃႈ ၵႂၢၼ်ႇ KNLA ၶဝ် ပႆႇသၢင်ႈသိမ်းဢဝ်လႆႈ ပၢင်သဝ်း 1 ပေႃးပူဝ်းၼၼ်ႉၼႆၶႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် တိုၵ်းယိုဝ်းပွႆႇမၢၵ်ႇၸွႆႈ ဢမ်ႇထၢတ်ႇဢမ်ႇဝၢႆးသေတႃႉ ၵူၺ်းၵႃႈဝႃႈ ယွၼ်ႉဝႃႈ ႁိူဝ်းမိၼ်သိုၵ်းမၢၼ်ႈၶဝ်ၼၼ်ႉၼႆၶႃႈဢေႃႈ ပွႆႇမၢၵ်ႇသႂ်ႇၽိတ်းပိူင် ဢၼ်ၼႆႉၵေႃႈ ၽိတ်းပိူင်သေၼႆၶႃႈ ၶိုၼ်းပွႆႇသႂ်ႇၺႃး ဢွင်ႈတီႈဢၼ်ၼႆႉ ၵူၼ်းသိုၵ်းၶဝ်မီးဝႆႉၼၼ်ႉလႄႈ ဢၼ်ၼႆႉၵေႃႈ ႁဵတ်းႁႂ်ႈမီးၽူႈၶဝ်ႈၸုမ်း ၶွင်ႇသီႇသိုၵ်းမၢၼ်ႈ လႆႈတၢႆၵႂႃႇ 30 ၵေႃႉသေယဝ်ႉ ဢၼ်ပဵၼ်ၽူႈၶဝ်ႈၸုမ်း ၶွင်ႇသီႇသိုၵ်းမၢၼ်ႈ ဢၼ် 50 ၵေႃႉ ၸိူဝ်းဢၼ်ၵိုတ်းလိူဝ်ၼၼ်ႉၵေႃႈၼႆၶႃႈ ဢၼ်ၼႆႉၵေႃႈ လႆႈယိပ်းၸွမ်ပိဝ်ၽိူၵ်ႇသေ ဝၢင်းၶိူင်ႈပၼ် တပ်ႉပွင်းသူႉ KNLA ၶဝ်ၵႂႃႇ။ ဝၢႆးၼၼ်ႉၵေႃႈ တပ်ႉသိုၵ်းပွင်းသူႉ KNLA ၸင်ႇသိမ်းဢဝ်လႆႈ တပ်ႉပၢင်သဝ်း 1 ပေႃးပူဝ်း တင်းမူတ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်လႅင်ႈၶၢဝ်ႇၼႆၶႃႈဢေႃႈ ဢၼ်ပၵ်းဝႆႉတီႈလႅၼ်လိၼ်ထႆးမၢၼ်ႈ ၵေႃႉၼိုင်ႈလၢတ်ႈဝႃႈ ၶေႃႈမုၼ်းဢၼ်လႆႈႁူႉ ဢွၼ်တၢင်းသုတ်းတႄႉ ႁိူဝ်းမိၼ်တိုၵ်းၶဝ်ၼႆၶႃႈ ပွႆႇမၢၵ်ႇၽိတ်းပိူင်သေ တီႈတပ်ႉပၢင်သဝ်း 1 ပေႃးပူဝ်းၼၼ်ႉ မီးၵူၼ်းတၢႆမွၵ်ႈ 30 ၵေႃႉၼႆဢေႃႈ။ လႆႈႁူႉဝႃႈ ၶဝ်မႃးယိုဝ်းၵမ်ႉၸွႆႈသိုၵ်းၶဝ်သေ ဢၼ်ၼႆႉၵေႃႈ သမ်ႉၶိုၼ်းတိူဝ်ႉၺႃးၵူၼ်းၶဝ်ၶိုၼ်းၼႆဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ လႆႈႁူႉဝႃႈ ၼႂ်းပၢင်တိုၵ်း ဢၼ်တႃႇသိမ်းဢဝ် တပ်ႉပၢင်သဝ်း 1 ပေႃးပူဝ်း ၼႂ်းဝၼ်းမိူဝ်ႈဝႃးၼၼ်ႉၼႆၶႃႈ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းလုၵ်ႉၽိုၼ်ႉၶဝ်ၼႆၶႃႈ ဢမ်ႇမီးလွင်ႈလူႉတၢႆသင်သေတႃႉ ၵူၺ်းၵႃႈဝႃႈ ၵူၼ်းသိုၵ်းလႆႈတိူဝ်ႉမၢတ်ႇၸုပ်ႇ ဢၼ်ၼႆႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းသီႇၵေႃႉ။ ၽၢႆႇသိုၵ်းမၢၼ်ႈ ဢၼ်ဢဝ်ႁိူဝ်းမိၼ်တိုၵ်းႁႃႈလမ်း ၶဝ်ပွႆႇမၢၵ်ႇလူင်းသႂ်ႇ ဢမ်ႇယွမ်းမွၵ်ႈ 30 လုၵ်ႈၼႆ ဝႃႈၼင်ႇၼႆၶႃႈ။ ယွၼ်ႉဝႃႈ ၸုမ်းသိုၵ်းလုၵ်ႉၽိုၼ်ႉၶဝ်ၼႆၶႃႈဢေႃႈ ယိုတ်းသိမ်းဢဝ်လႆႈ တပ်ႉပၢင်သဝ်း 1 ပေႃးပူဝ်း ၶွင်ႇသီႇသိုၵ်းမၢၼ်ႈၶဝ်ထႅင်ႈလႄႈ တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ၵိုတ်းလိူဝ်ဝႆႉ ၸိူဝ်းႁိမ်းႁွမ်းလႅၼ်လိၼ်ထႆးမၢၼ်ႈၼၼ်ႉတႄႉ ပဵၼ်တပ်ႉပၢင်သဝ်း ဢၼ်ၼႆႉၵေႃႈ ဢူၵ်ႉၵရိတ်ႉထၼႆၶႃႈဢေႃႈ တပ်ႉပၢင်သဝ်း ဝေႃႇရေႇ ဢၼ်ၼႆႉၵေႃႈ ပဵၼ်တပ်ႉပၢင်သဝ်း ဝေႃႇရေႇပျူႇႁႃႇၵုင်းၼႆၶႃႈဢေႃႈ။ ယဝ်ႉၵေႃႈ တပ်ႉပၢင်သဝ်း တီႇတေးလႄႇၼႆၶႃႈ တပ်ႉပၢင်သဝ်း ထီးၵပလႄႇ ၵိုတ်းဝႆႉသီႇတပ်ႉ ဢၼ်ၼႆႉၵေႃႈ ၵိုတ်းဝႆႉသီႇတပ်ႉၼႆၵူၺ်းယဝ်ႉ ဝႃႈၼင်ႇၼႆၶႃႈ။ ၼႂ်းလိူၼ်မၢတ်ႉၶျ်ၼႆၶႃႈဢေႃႈ ဢေႇပရႄႇ မေႇ ၼႂ်းၶၢဝ်းတၢင်း 3 လိူၼ်ၼၼ်ႉၼႆၶႃႈဢေႃႈ ဢၼ်ပဵၼ်ၽၢႆႇတၢင်းတပ်ႉႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၶဝ် ၶဝ်တိုၵ်းသိမ်းဢဝ်လႆႈ တပ်ႉပၢင်သဝ်းမၢၼ်ႈၼႆၶႃႈဢေႃႈ ၸွမ်းလႅၼ်လိၼ်ထႆး မိူၼ်ၼင်ႇ တပ်ႉပူႇလူႇတူႇၼႆၶႃႈဢေႃႈ ၶလေးတႄးၼႆၶႃႈ ယဝ်ႉၵေႃႈ ဢၼ်ပဵၼ်တပ်ႉ ဢၼ်ၼႆႉၵေႃႈ ပဵၼ်တပ်ႉ တႃႉၶေႃးပီႇၶူၺ်းၼႆၶႃႈ တပ်ႉပၢင်သဝ်း မေႃႇၽႃးတူးၼႆၶႃႈဢေႃႈ တပ်ႉပၢင်သဝ်း တႃႇလႄႇၼႆၶႃႈ ယဝ်ႉၵေႃႈ တပ်ႉပၢင်သဝ်း မႄႈလႃႉၼႆၶႃႈဢေႃႈ တပ်ႉပၢင်သဝ်း ပရႅတ်ႉတူဝ်ႇၼႆၶႃႈ ယဝ်ႉၵေႃႈ တပ်ႉပၢင်သဝ်း မေႃႇၶီး တပ်ႉ ဢၼ်ၼႆႉၵေႃႈ ယဝ်ႉၵေႃႈ တပ်ႉပၢင်သဝ်း ပူႇယိၼ်ႉၼွင်ႇၼႆၶႃႈဢေႃႈ ယဝ်ႉၵေႃႈ ပဵၼ်တပ်ႉပၢင်သဝ်း ၵၢတ်ႇၼႄးလႄးၼႆၶႃႈ လႄႈတင်း တပ်ႉပၢင်သဝ်း သူၺ်ႇဢေးမႅင်ႇ ၸိူဝ်းၼၼ်ႉသေၼႆၶႃႈဢေႃႈ။ ၼႂ်းဝၼ်းထီႉ 3 ၸုၼ်ႇ မိူဝ်ႈဝႃးၼႆႉသမ်ႉ တိုၵ်းသိမ်းဢဝ်လႆႈ ဢၼ်ပဵၼ်တပ်ႉပၢင်သဝ်း 1 ပေႃးပူဝ်းၼၼ်ႉယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်တပ်ႉပၢင်သဝ်း 1 ပေႃးပူဝ်းၼႆႉၼႆၶႃႈဢေႃႈ KNLA ၶဝ် ဢွၼ်ႁူဝ်လုၵ်ႉၽိုၼ်ႉၶဝ် ၼႆႉၵေႃႈ တေၶဝ်ႈဝႅတ်ႉလွမ်ႉၼႆၶႃႈဢေႃႈ လေႃႇတိုၵ်းမႃး ၸဵမ်မိူဝ်ႈၼႂ်းဝၼ်းထီႉ 21 လိူၼ်မေႇ 2025 ပူၼ်ႉမႃးၼၼ်ႉသေ သိုၵ်းမၢၼ်ႈယူႇတီႈတပ်ႉ ဝေႃႇလီႇပျူႇႁႃႇၼႆၶႃႈဢေႃႈ ဝေႃႇလီႇပျူႇႁႃႇၼၼ်ႉသေ ၶတ်းၸႂ်ဢဝ်ၵွင်ႈလူင် တိုၵ်းယိုဝ်းၸွႆႈႁၢဝ်ႈႁႅင်းသေ ပၢင်တိုၵ်းပဵၼ်ႁိုင်ထိုင် 2 ဝူင်ႈသေ ၸင်ႇသိမ်းဢဝ်လႆႈၵႂႃႇ မိူဝ်ႈဝႃးၼႆႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ ၸွမ်းၼင်ႇဢၼ်ပဵၼ်ငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ သိုပ်ႇသေၼႆႉသေဢမ်ႇၵႃး ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလႄႈတင်းၶေႃႈထတ်းသၢင်ၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၼႂ်းဢၼ်ပဵၼ်ၽၢႆႇတၢင်း SOSS လႆႈပိၼ်ႇတႅမ်ႈတၢင်ႇထတ်းသၢင်ၼႄဝႆႉၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈလႆႈတႅမ်ႈဝႆႉဝႃႈ သိုၵ်းတႆးသွင်ၸုမ်းႁၢႆမိူၼ်ၼင်ႇၶဝ်လၢတ်ႈ ၼႂ်းၶၢဝ်ႇဢေႇယႃႇဝတီႇၼၼ်ႉတႄႉယူႇႁႃႉၼႆၶႃႈဢေႃႈ။ တၢင်းႁၼ်ထိုင်သုၼ်ႇတူဝ်ဝႃႈၼင်ႇၼႆၶႃႈ။ ၼႂ်းဝူင်ႈၼႆႉၼႆၶႃႈဢေႃႈ ၶႃႈလႆႈႁၼ်သိုဝ်ႇၶၢဝ်ႇဢေႇယႃႇဝတီႇၼႆၶႃႈ ၶဝ်တွင်ႈထၢမ်ၵေႃႉသိုဝ်ႇၶၢဝ်ႇႁဝ်းၶႃႈၵေႃႉၼိုင်ႈယူႇ ၵဵဝ်ႇလူၺ်ႈလွင်ႈၼၼ်ႉသေၼႆၶႃႈ ၶႃႈမီးတၢင်းႁၼ်ထိုင်ၼင်ႇၼႆ လွင်ႈသိုၵ်းတႆးသွင်ၸုမ်းလႆႈႁၢႆဝႆႉ ၼႂ်းၵၢၼ်လုၵ်ႉၽိုၼ်ႉသိုၵ်းမၢၼ်ႈၼၼ်ႉတႄႉၼႆၶႃႈ ၶႃႈဢမ်ႇထဵင်။ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်တႆးသွင်ၸုမ်းမီးဝႆႉယူႇၼႂ်းပရိယႄႇၵႅမ် ဢၼ်ၼႆႉ ပရိယႄႇၵႅမ်ၵၢၼ်မိူင်းၵၢၼ်သိုၵ်းၵူႈၽၢႆႇၽၢႆႇၼၼ်ႉ သင်ႁဝ်းဢမ်ႇတူၺ်းလီလီၸိုင်ၼႆၶႃႈ ႁဝ်းဢမ်ႇႁူႉဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ သင်တေၼႆၶႃႈ သင်တေ ဢၼ်ၼႆႉၵေႃႈ သင်တေဢမ်ႇတူၺ်းလိုၵ်ႉလိုၵ်ႉသေၼႆၶႃႈ ပိူၼ်ႈလုၵ်ႉတိုၵ်းယူႇ ႁဵတ်းသင်ႁဝ်းဢမ်ႇလုၵ်ႉတိုၵ်းယိူင်ႈပိူၼ်ႈၼႆၵူၺ်းတႄႉ တေဢမ်ႇႁၼ်ၶေႃႈတွပ်ႇလႆႈၼႆၶႃႈ။ ပိူၼ်ႈလုၵ်ႉတိုၵ်းၵေႃႈ ႁဝ်းလူဝ်ႇလုၵ်ႉတိုၵ်း ၼႆၵူၺ်းတႄႉ ပွင်ႇဝႃႈႁဝ်းလူဝ်ႇလဵပ်ႈႁဵၼ်းထႅင်ႈယူႇၶႃႈယဝ်ႉ။ ၸွင်ႇႁဝ်းၶႃႈပေႃး ဢၼ်ၼႆႉၵေႃႈ ၸွင်ႇႁဝ်းၶႃႈပႃးလဵပ်ႈႁဵၼ်းၶိုတ်းတၼ်း လွင်ႈသိုၵ်းမၢၼ်ႈႁၢင်ႈလွၵ်းၽႅၼ်သွၼ်ႉၽႅၼ်မႃး ပၼ်သိုပ်ႇပၼ်ၼၼ်ႉလႃးလႃးႁိုဝ်ၼႆၶႃႈ။ ၼိုင်ႈၼႆၶႃႈ သိုၵ်းၼႂ်းမိူင်းတႆး မီးၸုမ်းမၼ်းၼမ်လိူဝ်သေပိူၼ်ႈ သုၵ်ႉလိူဝ်သေပိူၼ်ႈ ၵႄႈယၢပ်ႇလိူဝ်သေပိူၼ်ႈ။ သွင် သိုၵ်းဢၼ်ယူႇသဝ်းၼႂ်းမိူင်းတႆးသေ တိုၵ်းၼႆႉ ၶဝ်ႁၼ်ပုၼ်ႈသုၼ်ႇတူဝ်တူၺ်း တႃႇၸိူဝ်ႉၶိူဝ်းၶဝ်ၵူၺ်း ၶဝ်လႆႈၼႃႈလိၼ် ၶဝ်ၶႂၢၵ်ႈၼႃႈတီႈ ၶဝ်တင်ႈၸႄႈမိူင်းမႂ်ႇၽႂ်မၼ်းၵူၺ်းၼႆၶႃႈ။ ယဝ်ႉၵေႃႈ သၢမ်ၼႆၶႃႈဢေႃႈ သိုၵ်းၸိူဝ်းၼၼ်ႉၼႆၶႃႈ ပဵၼ်ၽၢႆႇသိုၵ်းမၢၼ်ႈ ၶဝ်ပၼ်ၼႃႈလီမႃးပၼ်သုၼ်ႇလႆႈသုၼ်ႇပဵၼ် ႁႂ်ႈယိုင်ႈယႂ်ႇသေ ပႂ်ႉၶတ်းၶႃတႆး ပႂ်ႉယႃႉၵဝ်းတၢင်းယိူင်းဢၢၼ်းတႆးမႃးပၼ်သိုပ်ႇပၼ်ၼႆၶႃႈ။ ယဝ်ႉၵေႃႈ သီႇ ပိူၼ်ႈၶႂ်ႈႁႂ်ႈတႆးတိုၵ်းမၢၼ်ႈၼၼ်ႉၼႆၶႃႈဢေႃႈ ပိူၼ်ႈလူဝ်ႇဢဵၼ်ႁႅင်းၵူၺ်း ပိူၼ်ႈလူဝ်ႇဢဵၼ်ႁႅင်းႁဝ်း ပိူၼ်ႈႁူႉလူဝ်ႇႁႂ်ႈႁဝ်းသိုၵ်းမၢၼ်ႈ ဢၼ်ၼႆႉၵေႃႈ ပိူၼ်ႈႁူႉလူဝ်ႇႁႂ်ႈ သိုၵ်းမၢၼ်ႈ လူမ်ႉ ဢၼ်ၼႆႉၵေႃႈ လူမ်ႉပိူင်လဵဝ်ၵူၺ်းၼႆၶႃႈဢေႃႈ။ ပိူၼ်ႈဢမ်ႇႁူႉၸွမ်း ဢၼ်ၼႆႉၵေႃႈ ပိူၼ်ႈဢမ်ႇႁူႉလွၵ်းၸုၵ်းႁဝ်းမိူၼ်ႁိုဝ်ၼႆၶႃႈ။ ယဝ်ႉၵေႃႈ တႆးတေတူၵ်းလွၵ်းပိူၼ်ႈၵႂႃႇထႅင်ႈ လိုၵ်ႉလိူဝ်သေၼႆႉၼၼ်ႉ ပိူၼ်ႈဢမ်ႇႁၼ်ၼႆၶႃႈဢေႃႈ။ ယဝ်ႉၵေႃႈ ႁႃႈၼႆၶႃႈ ပိူၼ်ႈတိုၵ်းၵၼ်လႄႈ တႆးပွတ်းႁွင်ႇပွတ်းၸၢၼ်း ဢွၼ်ၵၼ်ပၢႆႈၼၼ်ႉ လႆႈၶၢမ်ႇတၢမ်ႇသိုၵ်းၸႂ်ယူႇ။ ၵူၺ်းၵႃႈ ပေႃးတႆးလုၵ်ႉတိုၵ်းတင်းမိူင်းၼႆၶႃႈဢေႃႈ တႆးတေလႆႈပၢႆႈၵူႈပွတ်းၵူႈတွၼ်ႈသေ တုၵ်ႉၶလိူဝ်ၼႆႉ ၽၢၼ် ဢၼ်ၼႆႉၵေႃႈ ၽၢၼ်ၵူၼ်းမိူင်းလိူဝ်ၼႆႉ ၽၢၼ်တိုၵ်းႁႆႈလွၵ်းၼႃးလိူဝ်ၼႆႉ ၽၢၼ်ၵိၼ်းလိူဝ်ၼႆႉၼႆၶႃႈဢေႃႈ ဢမ်ႇမီးတီႈလီယူႇလိူဝ်ၼႆႉၼႆၶႃႈဢေႃႈ။ ယဝ်ႉၵေႃႈ ဢမ်ႇမီးၽႂ်ဢဝ်ပုၼ်ႈၽွၼ်းပၼ်လႆႈၼၼ်ႉ ၸွင်ႇတူၵ်းထုၵ်ႇႁိုဝ်ၼႆ ၸွင်ႇဝူၼ်ႉမႅၼ်ႈပႃးၽွင်ႈယူႇႁိုဝ်ၼႆၶႃႈ။ ယဝ်ႉၵေႃႈ ႁူၵ်းၼႆၶႃႈဢေႃႈ ႁူၵ်းၼႆႉၵေႃႈ သိုၵ်းတႆးသွင်ၸုမ်း ဢမ်ႇပႆႇၽွမ်ႉၵၼ်ၼၼ်ႉ ၸႂ်ႈယူႇ ၵူၺ်းၵႃႈ သင်ၶႂ်ႈလုၵ်ႉတိုၵ်း ၼႂ်းမိူင်းၶဝ် ဢမ်ႇၽွမ်ႉၵၼ်ၼၼ်ႉၼႆၶႃႈဢေႃႈ။ တီႈယိူင်းဢၢၼ်းလူင်တႆးၼႆၶႃႈ ဢၼ်ၶႂ်ႈလွတ်ႈလႅဝ်းထၢင်ႇႁၢင်ႈ ဢၼ်ၶႂ်ႈလႆႈလွင်ႈၸတ်းပွင်ႁင်းၶေႃ မိူၼ်ၼင်ႇ ႁဝ်းၵူႈၵေႃႉမုင်ႈမွင်းၼၼ်ႉၼႆၶႃႈဢေႃႈ။ သင်မၼ်းဢမ်ႇၽႅဝ်ယိူင်းမၢႆသေ ပဵၼ်လွင်ႈလူႉသုမ်းၵႂႃႇ တင်းၼမ်ၼၼ်ႉလူး ၸွင်ႇဝူၼ်ႉပႃးႁိုဝ်ၼႆၶႃႈ။ ယဝ်ႉၵေႃႈ ၸဵတ်းၼႆၶႃႈဢေႃႈ ယႃႇၽူမ်ႈတူၺ်းၵႆ သိုၵ်းမၢၼ်ႈတမ်ႉပႆႇလူႉလႅဝ် ၵူၼ်ႇပင်းလႆႈငၢႆႈငၢႆႈ သိုၵ်းလွႆ ဢၼ်ၼႆႉၵေႃႈ သိုၵ်းလွႆလိုပ်ႈသိုၵ်းတႆးပွတ်းႁွင်ႇယဝ်ႉၼႄ သိုၵ်းၵူဝ်းၵၢင်ႉ မႃးလိုပ်ႈသိုၵ်းတႆးႁဝ်းယူႇၼႄ ယဝ်ႉၼႄၼႆၶႃႈဢေႃႈ။ သိုၵ်းၶၢင်ၶဝ် ပေႃးၶႂ်ႈဢဝ်မိူင်းတႆး ႁဵတ်းပဵၼ် Kachin Sub State ၼႆၶႃႈဢေႃႈ ၶဝ်ယူႇယဝ်ႉၼႄ ပေႃးလုၵ်ႉတိုၵ်းႁေ ၺႃးၽွင်း ႁႅင်းႁဝ်းဢူၼ်ႈၼၼ်ႉ ၸိူဝ်းၼႆႉ ႁဝ်းတိုၼ်းၺႃးတၢမ်ႇမၼ်းယူႇၼႆ ၸွင်ႇဝူၼ်ႉမႅၼ်ႈပႃးၼႆၶႃႈ။ ယဝ်ႉၵေႃႈ ၸုမ်း FPNCC ဢၼ်သိုၵ်းတႆးႁဝ်းႁူမ်ႈႁွမ်းၶဝ်ဝႆႉယူႇၼၼ်ႉ ၼႂ်းၶၢဝ်းယၢမ်းၼႆႉ ၵဵဝ်ႇလူၺ်ႈလွင်ႈပၼ်ႁႃ ၼႂ်းၵႄႈၵၢင်ၸုမ်းလွႆ ၸုမ်းၵူဝ်းၵၢင်ႉ ၸုမ်းၶၢင် ၸုမ်းတႆး ဢၼ်မီးပၼ်ႁႃၵၼ်ယူႇၼၼ်ႉ ၶေႃႈၵႄႈလိတ်ႈ ၶဝ်တိုၵ်ႉယမ်ထိုင်လႂ်ၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းၼႃႈတီႈၼၼ်ႉ ၶဝ်ၵုမ်းၵမ်ယူႇၼၼ်ႉလႄႈ တၢင်းယိူင်းဢၢၼ်းႁဝ်းၵူၼ်းမိူင်းတႆးလႄႈ တၢင်းယိူင်းဢၢၼ်းၶဝ်ၼၼ်ႉ မႅၼ်ႈႁွႆးလဵဝ်ၵၼ် မွၵ်ႈၵႃႈႁိုဝ် သုၼ်ႇလႆႈသုၼ်ႇပဵၼ် ၶွင်ၶိူဝ်းလႂ်ၶိူဝ်းၼိုင်ႈၼၼ်ႉ ၸွင်ႇမီးၼႆၶႃႈဢေႃႈ။ ပေႃးမီးၸွင်ႇၶၢဝ်ႇငၢဝ်းႁၢမ်ႈလွင်ႈသွၼ်လိၵ်ႈတႆးၼႆၶႃႈဢေႃႈ ႁၢမ်ႈၸႂ်ႉလိၵ်ႈတႆးတီႈသႅၼ်ဝီၼၼ်ႉ ၸွင်ႇတေဢွၵ်ႇမႃးႁႂ်ႈႁဝ်းႁၼ်ယူႇႁိုဝ်ၼႆၶႃႈ။ ယဝ်ႉၵေႃႈ ၵဝ်ႈၼႆၶႃႈဢေႃႈ သိုၵ်းဢၼ်ယူႇသဝ်းၼႂ်းမိူင်းတႆးသေ လုၵ်ႉတိုၵ်းယူႇၼၼ်ႉ ၶဝ်ဢမ်ႇလႆႈမႃးပဵၼ်ၸႂ်ႁဝ်းသေၸုမ်း ၶဝ်ၵႂႃႇၸွမ်းၽႅၼ်ၶဝ် မီးၼၼ်ႉၵူၺ်းၼႆ ၸွင်ႇလဵပ်ႈႁဵၼ်းလုၵ်ႉလိုၵ်ႉႁၼ်ၺႃးယူႇၶႃႈႁိုဝ်ၼႆၶႃႈ။ ယဝ်ႉၵေႃႈ 10 ၼႆၶႃႈဢေႃႈ။ ဢသင်သိုၵ်းမၢၼ်ႈ လူမ်ႉၵွႆၵႂႃႇၼၼ်ႉၼႆၶႃႈ ဝူၼ်ႉယူႇႁႃႉဝႃႈ တႆးတေဢမ်ႇလႆႈလုၵ်ႉတိုၵ်းၽႂ်ထႅင်ႈၼႆ။ 11 သိုၵ်းတႆးဢမ်ႇလုၵ်ႉတိုၵ်းသိုၵ်းမၢၼ်ႈသေ ႁၢႆဝႆႉၼႂ်းၵၢၼ်တိုၵ်းၼၼ်ႉ ၸႂ်ႈယူႇၼႆၶႃႈဢေႃႈ။ ၵူၺ်းၵႃႈ တႆးဢမ်ႇလႆႈလိုမ်းၽႅၼ်ႇလိၼ် ၼႆၵေႃႈ ဢမ်ႇလႆႈလိုမ်းၽႅၼ်ၵၢၼ်ယိူင်းဢၢၼ်း တႆးဢမ်ႇလႆႈၼွၼ်းလပ်းလိုမ်းတူဝ်သေ ယူႇလွၵ်ႇယူႇလၢႆၼႆၶႃႈဢေႃႈ။ ပေႃးၶႂ်ႈႁူႉ ယႃႇယူႇတီႈႁိူၼ်းၸဝ်ႈၵဝ်ႇသေ ထတ်းတူၺ်းၼႆၶႃႈ။ မႃးလဵပ်ႈႁဵၼ်းတူၺ်း ၼႂ်းၼႃႈတီႈၵုမ်းၵမ်ၶဝ် တင်းသွင်ၸုမ်းတူၺ်းလႄႈ တေလႆႈႁူႉႁၼ် လွင်ႈၶဝ်ႁဵတ်းၼၼ်ႉ လီလီယူႇ။ ၶဝ်လူဝ်ႇထႅင်ႈဢီႈသင်လၢႆလၢႆၼႆ မႃးပၼ်တၢင်းၶႆႈၸႂ်ၶဝ် ယင်းတေလီထႅင်ႈၵွၼ်ႇဢိူဝ်ႈၼႆၶႃႈ။ ယဝ်ႉၵေႃႈ 12 ၼႆၶႃႈဢေႃႈ။ ဢၼ်ပဵၼ် NUG ဢၼ်လုၵ်ႉဢွၼ်ႁူဝ်သိုၵ်းမၢၼ်ႈႁေၼႆၶႃႈ ႁႃသူၼ်းသေႃႇပိူၼ်ႈယူႇၼၼ်ႉ တၢင်းၶဝ်လၢတ်ႈ လႄႈ တၢင်းၶဝ်ႁဵတ်းသၢင်ႈသိုၵ်းၶဝ် မီးၸိူင်ႉႁိုဝ်လၢႆလၢႆ လဵပ်ႈႁဵၼ်းတူၺ်းထိုင်လႂ်ယဝ်ႉၶႃႈ။ ယဝ်ႉၵေႃႈ ၶဝ်ပဵၼ်ၸုမ်းဢၼ်ၸၢဝ်းၶိူဝ်းပိုင်ႈဢိင်ဝႆႉယူႇဝႆႉႁႃႉ ဢမ်ႇၼၼ် ၶဝ်လႆႈပိုင်ႈဢိင်ၸၢဝ်းၶိူဝ်း သိုၵ်းၸၢဝ်းၶိူဝ်း ၸွင်ႇထွမ်ႇၶေႃႈယိူင်းဢၢၼ်းၶဝ် ၶွင်ၶဝ်ၼႆၶႃႈဢေႃႈ။ ယဝ်ႉၵေႃႈ မုင်ႈတူၺ်းၼႂ်းၼႃႈတီႈၶဝ်ၵုမ်းၵမ်ၽွင်ႈၶႃႈလႄႈ ပဵၼ်ႁိုဝ်မီးႁိုဝ်ၽွင်ႈ ၵူၼ်းဢၼ်ယူႇသဝ်းၼႂ်းပိုၼ်ႉတီႈၶဝ်ၵုမ်းၵမ်ၼႆၶႃႈ။ ယဝ်ႉၵေႃႈ 13 ပိုၼ်ႉလင်ၼႆၶႃႈဢေႃႈ ဢၼ်ယူႇၽၢႆႇလင်သိုၵ်းၸၢဝ်းၶိူဝ်း ယူႇဝၼ်းမိူဝ်ႈၼႆႉ ပဵၼ်ၽႂ် ယွၼ်ႉသင်လႄႈ သိုၵ်းၵူဝ်းၵၢင်ႉ လႆႈဢဝ်လႃႈသဵဝ်ႈ ဢၢပ်ႈပၼ်ၶိုၼ်းတီႈသိုၵ်းမၢၼ်ႈၸိူဝ်းၼႆႉ ႁဝ်းလဵပ်ႈႁဵၼ်းတူၺ်း လိုၵ်ႉလိုၵ်ႉထိုင်လႂ် ၽွၼ်းလီၶဝ်တိုၵ်းလႆႈလႃႈသဵဝ်ႈၼၼ်ႉ လူးမီးသင်ၼႆၶႃႈ။ ယဝ်ႉၵေႃႈ 14 ၼႆၶႃႈဢေႃႈ ဢၼ်ၼႆႉၵေႃႈ ႁၼ်ပိူၵ်ႇၼွၵ်ႈၵူၺ်း ၸွင်ႇၵိုင်ႇလီ ယုမ်ႇယမ်ဝႃႈ လွၼ်ႉမွၼ်းတၢင်းၼႂ်းၼၼ်ႉ ပဵၼ်ပုၼ်ႈႁဝ်း ဢၼ်ၼႆႉၵေႃႈ လွၼ်ႉမွၼ်းတၢင်းၼႂ်းၼၼ်ႉ ပဵၼ်ပုၼ်ႈႁဝ်း လုမ်းလုမ်းႁိုဝ်ၼႆၶႃႈ။ ယဝ်ႉၵေႃႈ 15 ၼႆၶႃႈဢေႃႈ သိုၵ်းတႆးဢမ်ႇလုၵ်ႉတိုၵ်းဝၼ်းမိူဝ်ႈၼႆႉၼႆၶႃႈ သူဢၢႆတၢင်ပိူၼ်ႈယူႇၶႃႈႁႃႉ။ သိုၵ်းတႆးဢမ်ႇလႆႈလုၵ်ႉတိုၵ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈတႆးၵူဝ်တၢႆၼႆၶႃႈ တႆးဢမ်ႇႁတ်းတိုၵ်း။ ယဝ်ႉၵေႃႈ ဢၼ်ၼႆႉၵေႃႈ ၶႃႈၵူၺ်းႁၼ်ထိုင်ဝႃႈ လွၵ်းႁႅဝ်ႉလူင် ဢၼ်ပိူၼ်ႈပႂ်ႉၶျေႃးၼႆၶႃႈဢေႃႈ ႁဝ်းႁႅင်းဢူၼ်ႈၼႆၶႃႈဢေႃႈ ပႂ်ႉတူၺ်း ပႂ်ႉၵျၢမ်ႇတၢင်းလင် လႆႈငၢႆႈငၢႆႈၼၼ်ႉ တႆးႁၼ်ဝႆႉထႃႈလႄႈ တႆးပႆႇၶႂ်ႈတိုၵ်းၵူၺ်းၼႆၶႃႈဢေႃႈ။ ယဝ်ႉၵေႃႈ ၼင်ႇႁိုဝ်ၼင်ႇပိူၼ်ႈတူၺ်းသုၼ်ႇတူဝ်ၸၢဝ်းၶိူဝ်းပိူၼ်ႈႁေတိုၵ်းၼႆၵေႃႈ ယဝ်ႉၵေႃႈ ဢမ်ႇဝူၼ်ႉပႃးတႃႇႁဝ်းယူႇၼၼ်ႉ ႁဝ်းၶႅၼ်းလူဝ်ႇလၵ်းလူဝ်ႇလႅတ်းၼႆၶႃႈဢေႃႈ။ ယဝ်ႉၵေႃႈ လူဝ်ႇတူၺ်းၵႆပုၼ်ႈၶိူဝ်းႁဝ်း မိူင်းႁဝ်း လူဝ်ႇႁွမ်ဢဵၼ်ႁွမ်ႁႅင်း လူဝ်ႇမီးၶိူင်ႈယိပ်းၶွင်ၵၢင်ႇ ဢၼ်ၶိုၵ်ႉၵၢပ်ႈလိူဝ်သေၼႆႉထႅင်ႈလၢႆလၢႆပုၼ်ႈ ၵူၼ်းမီးတၢင်းႁူႉႁဝ်း ၵဵဝ်ႇၵပ်းၵူႈလွင်ႈလွင်ႈၼၼ်ႉ မီးပဵင်းပေႃးယဝ်ႉၵွၼ်ႇ ၸင်ႇတိုၵ်းၼၼ်ႉ တူၵ်းထုၵ်ႇလိူဝ် ဢၼ်ႁဝ်းႁၼ်ဝႃႈ ပိူၼ်ႈတိုၵ်းလႄႈ ႁဝ်းလူဝ်ႇလုၵ်ႉတိုၵ်းၸွမ်းပိူၼ်ႈၼၼ်ႉယူႇ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ တီႈလၢတ်ႈမႃးယူႇၼႆႉၼႆၶႃႈဢေႃႈ ၶႃႈဢမ်ႇလႆႈထၢင်ႇလဵၵ်ႉသူၸဝ်ႈၶႃႈ ပႃးၶႃႈၵေႃႉၼိုင်ႈ တီႈလူဝ်ႇလဵပ်ႈႁဵၼ်းလိူဝ်ၼႆႉထႅင်ႈဝႃႈ ယွၼ်ႉသင်လႄႈဝႃႈ သိုၵ်းတႆးသွင်ၸုမ်း ဢမ်ႇပႆႇလုၵ်ႉတိုၵ်းသိုၵ်းမၢၼ်ႈ ၶႃႈၵူၺ်းမႃးလၢတ်ႈၸွမ်းပိူင်ပဵၼ် ဢၼ်ၶႃႈႁၼ်ယူႇၼႆႉၵူၺ်းၼႆၶႃႈ။ ဢၼ်ၼႆႉၵေႃႈ တႅမ်ႈ SOSS ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉၶႃႈဢေႃႈ။ ပၢႆးသေပီႈၼွင်ႉၶဝ် လႆႈထွမ်ႇငိၼ်းတူၺ်း ၶၢဝ်ႇငၢဝ်းဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉၶဝ်ၶႃႈ လူဝ်ႇမီးၶေႃႈထတ်းသၢင်သုၼ်ႇတူဝ်ၸိူင်ႉႁိုဝ်ၼႆၵေႃႈ မွၵ်ႇလၢတ်ႈၼႄဝႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။